မႂ်ႇသုင် ၽူႈပၼ်ႁႅင်းႁဝ်းၶဝ် ၵူႈၵေႃႉၵူႈၵူၼ်း ၸဵမ်ယိင်းၸဵမ်ၸၢႆး သၢမ်ပၢၼ်ၸဵတ်းသႅၼ်းၶႃႈၼေႃႈ။ ႁူပ်ႉထူပ်းၵၼ်ထႅင်ႈ ပွတ်းတွၼ်ႈၼိုင်ႈၶႃႈၼႃႈ။ ၶလိပ်ႉၼႆႉၵေႃႈ ၶႃႈတေမႃးလၢတ်ႈလူၺ်ႈလွင်ႈ ၵၢၼ်တီႈႁဝ်းႁပ်ႉပဵၼ်ၽိူၼ်ႇၵၼ် ၼႂ်းၾဵတ်ႉပုၵ်ႉ ၸိူဝ်းၼႆႉၼႃႈ၊ ၼႂ်းၾဵတ်ႉ ၼႂ်းလၢႆးၵေႃႈလီ။ ၵေႃႈ ၶႃႈတေၶႂ်ႈမွၵ်ႇ တေမႃးလၢတ်ႈလူၺ်ႈလွင်ႈ ၸိူဝ်းတႃႇၵူၼ်းဢၼ်ဢမ်ႇပႆႇၶဝ်ႈၸႂ်ၶႃႈၼေႃႈ ၼႃႈ၊ ဢၼ်ဢမ်ႇၶဝ်ႈၸႂ်ၼၼ်ႉၶႃႈ။ ၸင်ႇဝႃႈ ၶဝ်ႈၸႂ်ၼႆၵေႃႈ ပူၼ်ႉၵႂႃႇလႆႈ၊ ၶဝ်ၶႃႈဢမ်ႇလႆႈမဝ်လူမ်ၶႃႈၼႃႈ။ ၵူၺ်းၼႃႇဝႃႈ ၵၢၼ်တီႈႁဝ်းပဵၼ်ၽိူၼ်ႇၵၼ်ၼႆႉ ၵမ်ႈၽွင်ႈတႄႉ တေဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်ၼေႃႈ၊ ႁၼ်ပိူၼ်ႈႁၢင်ႈလီ ယဝ်ႉၵေႃႈ ၶေႃပဵၼ်ၽိူၼ်ႇ ၶေႃပဵၼ်ဢူၺ်းၵေႃႉ ဢူၺ်းသဵၵၼ် ၼႂ်းၾဵတ်ႉပုၵ်ႉၼႆႉၼႃႈ။ ၵမ်ႈၽွင်ႈတေဢမ်ႇပွင်ႇၸႂ်ဝႃႈ မၼ်းၶႂ်ႈလၢတ်ႈတေႃႇႁဝ်း မၼ်းႁၼ်ႁဝ်းႁၢင်ႈလီ ႁၼ်ႁဝ်းဢဝ်ၽူတ်ႉလူင်းႁၢင်ႈလီ သႂ်ႇၶူဝ်းတႆးႁၢင်ႈလီလီၼႆ ၵေႃႈပဵၼ်ၽိူၼ်ႇ ၶႂ်ႈလၢတ်ႈတေႃႇႁဝ်းၼႆ။ ပေႃးဝႃႈသူတိုၵ်ႉဝူၼ်ႉၸိူင်ႉၼႆၼႆ ႁႂ်ႈသူၶိုၼ်းဝူၼ်ႉမႂ်ႇၼႆၼေႃႈ၊ ႁႂ်ႈသူၶိုၼ်းဝူၼ်ႉမႂ်ႇၵေႃႈ ၵေႃႈၶႃႈဢမ်ႇလႆႈမၢႆထိုင်ဝႃႈ သူပဵၼ်ၵူၼ်းလီ၊ သူၵေႃႈပဵၼ်ၵူၼ်းလီ ၵူၼ်းႁူႉၵူၼ်းလႅတ်းယူႇမိူၼ်ၵၼ်။ ၵူၺ်းၼႃႇဝႃႈ ပၢႆးဝူၼ်ႉသူၼၼ်ႉ မၼ်းဢမ်ႇမိူၼ်ၼင်ႇ မၼ်းဢမ်ႇပႆႇပေႃးၶႅမ်ႉလႅပ်ႈၼေႃႈ။ ပၢႆးဝူၼ်ႉၼၼ်ႉ မၼ်းတိုၵ်ႉဝူၼ်ႉပွတ်း တိုၵ်ႉဝူၼ်ႉၵႅပ်ႈယူႇၼႆ မၼ်းဢမ်ႇပႆႇၵႂႃႇ မၼ်းဢမ်ႇပႆႇတူင်ႉၼိုင် မၼ်းပႆႇတူင်ႉတီႈလႆႈ။ သင်ဝႃႈတိုၵ်ႉပဵၼ်ၵူၼ်းၼင်ႈၵေႃႈ မၼ်းတိုၵ်ႉဝၢႆႇသၢႆႉဝၢႆႇၶႂႃၸိူင်ႉၼႆၵူၺ်း၊ မၼ်းဢမ်ႇပႆႇၸၢင်ႈလုၵ်ႉလႆႈတႄႉတႄႉဝႃႈဝႃႈၼႆၼေႃႈ။ မၼ်းတိုၵ်ႉပဵၼ်ၸိူင်ႉၼၼ်ၵူၺ်းၼႃႈ။ ဢၼ်ၼႆႉၵေႃႈ ၵူၼ်းႁဝ်းမၼ်းၶဝ်ႈၸႂ်ၼႃႇ မၼ်းမီးတင်းၼမ်ၶႃႈၼေႃႈ။ မၼ်းလူဝ်ႇလႆႈၶဝ်ႈၸႂ် ၼင်ႇႁိုဝ်ပေႃးတေလႆႈၵႂႃႇႁွတ်ႈတီႈၵႆပႆတီႈယၢဝ်းၼၼ်ႉ ႁႂ်ႈသူၸဝ်ႈၶိုၼ်းဝူၼ်ႉမႂ်ႇ ဝူၼ်ႉမႂ်ႇ ႁဵတ်းမႂ်ႇ လၢတ်ႈမႂ်ႇလႆႈ ပဵၼ်ၼင်ႇၼႃႇ။ ပေႃးဝႃႈၵူၼ်းထွမ်ႇ ၵူၼ်းၽူႈထွမ်ႇယိၼ်းတႄႉၵေႃႈ ပိူၼ်ႈၵေႃႈၶႂ်ႈထွမ်ႇၶႂ်ႈယိၼ်း လၢတ်ႈၵၼ် ႁၼ်ၵၼ် ႁၼ် ၵႂႃႇလႄႇတၢင်းလႂ် ပႆတၢင်းလႂ်ၵေႃႈ ထၢႆႇၶလိပ်ႉ လူင်းၸိူင်ႉၼႆလႄႈသင် သူလူင်း ႁဝ်းၵေႃႈႁၼ်သူ ႁဝ်းလူင်းၵေႃႈ သူၵေႃႈႁၼ်ႁဝ်းၸိူင်ႉၼႆ မၼ်းတေလႆႈႁၼ်ၵၼ်ၸိူင်ႉၼႆၶႃႈၼေႃႈ။ မၼ်းၸႂ်ႈဝႃႈတေၶႂ်ႈလၢတ်ႈတေႃႇ လွင်ႈတၢင်းႁၵ်ႉတၢင်းပႅင်းၵၼ်ၸိူင်ႉၼႆ မၼ်းၸႂ်ႈၸိူင်ႉၼၼ်ၶႃႈၼႃႇ။ ၵႃႈၼႆႉၵွၼ်ႇၶႃႈ မႂ်ႇသုင်။